မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႄႈမႄႈႁဵတ်းၽၵ်းလဵင်ႉၼႃႇၶႃႈၼေႃႈ၊ ၽၵ်းၼွႆႉၵႅင်ၼေႃႇၼေႃႇၼႃႇၶႃႈ၊ ၽၵ်းပၢၵ်ႇၽၵ်းၼွႆႉၼႃႇၶႃႈၼေႃႈ။ ပေႃးဝႃႈယူႇတီႈႁိူၼ်းတႄႉ ပေႃႈမႄႈ မၼ်းၸင်ႇဝႃႈ မႄႈၼႆႉၵေႃႈ လုၵ်ႉႁဵတ်းပၼ် လုၵ်ႉႁဵတ်းလဵင်ႉၵူႈၼႂ်ယဝ်ႉၶႃႈၼေႃႈ၊ လုၵ်ႉႁဵတ်းၽၵ်းလဵင်ႉၶႃႈၼေႃႈ။ ၽၵ်းၼွႆႉၵႅင် မၼ်းၽၵ်းၶဵဝ်ၼႆႉ ၵိၼ်ဝႃႈ ၽၵ်းၶဵဝ်ၼႃႇၼေႃႈ။ ၽၵ်းၼွႆႉၵႅင်ၵပ်းၶဝ်ႈၼဵဝ်။ ၼႆႉ တၢင်းၼႆႉ ႁႃး ၵမ်းၵႃႈၵေႃႈ ပႆႇတၼ်းဝႆႉ။ ဢူဝ်ႈၶူဝ်း ဢၶဵမ်လႆႈတႃ တေႃႇၵေႃႈ လုၵ်ႈၵႂႃႇၸွႆႈပိူၼ်ႈၵၼ်ၼၼ်ႉ။ ဢဝ်လႆႈတႃမူး လုၵ်ႈၵႂႃႇၸွႆႈပိူၼ်ႈႁဵတ်းၼၼ်ႉ။ ၵႃႈတင်းၵႃႈၸွင်ႇသၢင်ႇဢႃႈ ပေႃးၵႂႃႇၸွႆႈပိူၼ်ႈၼၼ်ႉၼႃႇ ပိူၼ်ႈဝႃႈ လႆႈၵႃႈယဝ်ႉ မၼ်းပဵၼ်မၼ်းၼႃႇ။ လုၵ်ႈၵႂႃႇၸွႆႈၸွင်ႇသၢင်ႇၸွမ်းပိူၼ်ႈ။ ၼေႃႈၶႃႈ။ ႁႃႉ ပီႈၼွင်ႉၸွၵ်းၵေႃႈ ၼႂ်းႁိူၼ်းႁူၵ်းၶူပ်ႇ ဢမ်ႇလႆႈၵႂႃႇဢႃႈ။ ၸဝ်ႈၶူးတၢင်းလႆႈၵႂႃႇ ပီႈဢမ်ႇလႆႈၵႂႃႇၵေႃႈ ဢမ်ႇလႆႈၵႂႃႇ။ ဢေႃႈၶႃႈ မႃးမွင်ၼမ်ႉပွင်ႇ ၵိၼ်လႆႈ ႁႃပၢၵ်ႇလႆႈလၢႆပွတ်းၵေႃႈ။